ဢေႃႈၶႃႈ မႂ်ႇသုင်ၶႃႈ ထူပ်းၵၼ်တင်းၶႃႈၵၢင်ႁၢဝ် လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် ထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉတႄႉၵေႃႈ ပဵၼ်ဝီႇတီႇဢူဝ်ႇမႂ်ႇမႂ်ႇ ပဵၼ်တွၼ်ႈသိုပ်ႇသၢင်ႇၶၢၼ်းငူး မၢႆ 9 လႄႈ 10 ၼႆၶႃႈၼေႃႈ။ တွၼ်ႈတႃႇမၢႆ 9 လႄႈ 10 ၼႆႉ ၶႃႈၵၢင်ႁၢဝ်ၵေႃႈ တေဢဝ်ပုၼ်ႈၽွၼ်းတင်းသွင်တွၼ်ႈသေ ဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ၵမ်းၼႆႉ ၼႂ်းတွၼ်ႈမၢႆ 9 ၼႆႉသမ်ႉ ဝႃႈဝႆႉၸိူင်ႉႁိုဝ်ၶႃႈလႃႇၼႆၸိုင် ထိုင်ဝၼ်းမိူဝ်ႈလဵဝ်ၼႆႉ ဢၼ်ပူႇမိူင်း တိုၵ်ႉထူးသေၽၵ်းၵႃးၼႆႉ မၼ်းမီးသင်လႃႇၼႆ မီးတီႈမူၵ်ႇမိၵ်ႈတေႃႇမၼ်း ၼဵပ်းၸပ်းၽႃဝႆႉ ဢၼ်ဝႃႈ ဢၼ်ၼဵပ်းၸပ်းၽႃဝႆႉၼၼ်ႉ လိၵ်ႈမိၵ်ႈတေႃႇၼႆႉၵေႃႈ ႁဝ်းဝႃႈၶႃႈၼေႃႈ။ လိၵ်ႈမိၵ်ႈတေႃႇၼႆႉသမ်ႉ မၼ်းၶဝ်ႈၸိုဝ်ႈဝႃႈ မိၵ်ႈတေႃႇၼႆ မိၵ်ႈတေႃႇဝႆႉ။ ပေႃးတူၺ်းၵဵၼ်လိၵ်ႈၼၼ်ႉ ၸဝ်ႈၾႃႉပႃးလႂ်ၵေႃႈ ဢမ်ႇလႆႈတႅမ်ႈဝႆႉ ယွၼ်ႉဝႃႈ ပဵၼ်လွင်ႈပူႇႁဵင် ပူႇႁဵင်ဢိူင်ႇဝၢၼ်ႈၶဝ် ၶၢၼ်ႉဢၢပ်ႈႁဵတ်းပူႇမိူင်းၼႆႉ တႅမ်ႈဝႆႉၵႃႈၼႆႉဝႆႉ ပဵၼ်ပွင်ႇဝႃႈၼႆ တႅမ်ႈဝႆႉပၼ် ပုၼ်ႈၽွၼ်းတႃႇပူႇမိူင်းႁဵတ်းၵၢၼ်ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ ၵႂၢမ်းလင်ႇၵႃႇၽွႆးၼွႆႉ ၵႂၢမ်းလင်ႇၵႃႇၽွႆးၼွႆႉ ဝႃႈၸိူင်ႉၼႆၵေႃႈ ပေႃးဝႃႈဢဝ်ပူႇမိူင်းထွမ်ႇၼႆလႄႈၵေႃႈ ပဵၼ်ဢၼ်သႃႇယႃႇတႄႉတႄႉယူႇ။ ၵူၺ်းၵႃႈ ၼႂ်းမိၵ်ႈတေႃႇၼၼ်ႉလႄႈ လၢတ်ႈဝႆႉဝႃႈႁိုဝ်ၼႆ တႄႇၼႆႉၵႂႃႇ ၽႂ်ဢမ်ႇလူဝ်ႇႁွင်ႉဝႃႈ ဢၢႆႈယီႈ ၼၼ်ႉၵေႃႈၼေႃႈ၊ ဢမ်ႇလူဝ်ႇႁွင်ႉဝႃႈ ဢၢႆႈယီႈ ႁွင်ႉပူႇမိူင်း လႄႈ မိူင်းႁိူဝ်ႈမိူင်းသႂ် ၼႆၶႃႈဝႃႈ တႅမ်ႈဝႆႉၼၼ်ႉ။ ၵူၺ်းၵႃႈဝႃႈ ပၼ်ဢမိင်ႉဝႆႉယူႇၼင်ႇၼႆ ပၼ်ဢမိင်ႉဝႆႉယူႇၼင်ႇၼႆသေတႃႉၵေႃႈ ဢၼ်ၵၢၼ်းငူးၼႆႉၵေႃႈ ဢမ်ႇတွၼ်းႁွင်ႉသေပွၵ်ႈၼင်ႇၵဝ်ႇ ယွၼ်ႉၵွပ်ႈသင်လႃႇၼႆ မၼ်းမိုတ်ႈတႃႇတေႁွင်ႉၼၼ်ႉၶႃႈၼေႃႈ။ ၵမ်းၼႆႉ ပူႇမိူင်းၵေႃႈ ဢမ်ႇဢွၼ်ႁႂ်ႈမီးလွင်ႈၶိုၼ်ႈယႂ်ႇလႅၵ်ႈလၢႆႈသင် ၼႂ်းတူင်ႇၼႂ်းဝၢၼ်ႈ ၼႆၵေႃႈ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇႁၼ်ထိုင်ၸွမ်း ဢမ်ႇၽွမ်ႉၸွမ်း လွင်ႈဝႃႈတေလႆႈႁွင်ႉၸွမ်း ၼႆၵၼ်ၶႃႈၼေႃႈ။ ႁွင်ႉၸွမ်းပူႇမိူင်း မိူင်းႁိူဝ်ႈမိူင်းသႂ်ၼၼ်ႉၶႃႈၼႃႇ။ ၵမ်းၼႆႉ မူၵ်ႇမိၵ်ႈတေႃႇလႄႈ ၵွင်ႈ ဢၼ်ၽႅၼ်ဝႆႉတီႈၽႃပူႇမိူင်းၼၼ်ႉၵေႃႈ ၼႆႉၵေႃႈပဵၼ်လွင်ႈဢၼ်မၼ်းႁူမ်ၸူမ်းဢဝ်ၵုင်ႇမုၼ်ၸွမ်းတႄႉတႄႉဝႃႈဝႃႈယူႇ။ ၵွပ်ႈသင်လႃႇၼႆ မၼ်းၵေႃႈလႆႈ တေလႆႈဝႃႈ မီးသုၼ်ႇ ၼႂ်းၵႃႈတင်းဝၢၼ်ႈၼႆႉၵေႃႈ မၼ်းၵေႃႈမီးသုၼ်ႇဝႆႉႁင်းမၼ်း ၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈ လွမ်လွမ်တူၺ်း မိူဝ်ႈလႂ်ၵေႃႈ မၼ်းၵေႃႈ မီးတၢင်းသိူဝ်းၸွမ်း လႄႈ ဢဝ်ၵုင်ႇမုၼ်ၸွမ်း။ ၵမ်းၼႆႉ ႁိူၼ်းၸိင်ႇၼႃး ဢၼ်ဝႃႈ ႁိူၼ်းၸိင်ႇၼႃး သေႃးရီႇ ႁိူၼ်းၸိင်ႇၼႃး ၵမ်းၼႆႉ လိၵ်ႈပွတ်းလိၵ်ႈပႅတ်ႉၵေႃႈ ၼမ်လၢႆၼႃႇ ႁိူၼ်းၸိင်ႇၼႃးၼႆႉသမ်ႉ ဢီႈၵေႃႈ ၶမ်ၸႂ်ၼႃႇ မီးလွင်ႈၶမ်ၸႂ်။ ပူႇမိူင်းၵေႃႈ ၶိုၼ်းႁႂ်ႈလီတူၺ်း လိၵ်ႈၼၼ်ႉသေၵေႃႈ ႁႂ်ႈၸရေးမၼ်းလူတူၺ်း။ ၵမ်းၼႆႉ ၼင်ႇဢၼ်ၸရေးႁႃ ဢမ်ႇႁၼ်သေၼၼ်ႉၵေႃႈ ၼင်ႇဢၼ်ၸရေးႁႃ ပွင်ႇဝႃႈၼႆ လိၵ်ႈဢၼ်ၸရေးႁႃၵေႃႈ မၼ်းဢမ်ႇႁၼ်ၼၼ်ႉၶႃႈၼႃႇၼေႃႈ။ လိၵ်ႈပွတ်းလိၵ်ႈပႅတ်ႉၼမ်ယူႇသေတႃႉ ၵူၺ်းၵႃႈ ဢၼ်ၶႂ်ႈလႆႈၵေႃႈ ဢၼ်ၶႂ်ႈလႆႈၵေႃႈ ႁႃဢမ်ႇႁၼ်။ ဢီႈၵေႃႈ ၵမ်းၼႆႉ ၸင်ႇပွင်ႉပူႇမိူင်းၶႃႈၼေႃႈ။ ပူႇမိူင်းၵေႃႈ လၢတ်ႈ ၸုင်ႇပွင်ႉယူႇၼႆဝႃႈ လိၵ်ႈဢၼ် တွၼ်ႈၼၼ်ႉ လိၵ်ႈဢၼ်ဢမူႉထၢၼ်းၶဝ်မႃးသူင်ႇ ၵဝ်ယင်းမေႃလူ ၵဝ်တင်းလႆႈၵႂႃႇၸူးၸဝ်ႈသြႃႇ ၵျွင်း တီႈၵျွင်းသေလူၼႆဝႃႈ။ ပူႇမိူင်းၵေႃႈ ၶိုၼ်းလၢတ်ႈၼႄၸိူင်ႉၼႆ။ ၵမ်းၼႆႉ လိၵ်ႈၼၼ်ႉၵေႃႈ ၵူဝ်ႁႃယၢပ်ႇၼႆလႄႈ ၸင်ႇသိမ်းဝႆႉလီလီ တီႈဢၼ်ငၢႆႈငၢႆႈ ၼႆယူႇသေတႃႉၵေႃႈ လိၵ်ႈဢၼ်ပႃးသီလိူင် လိၵ်ႈဢၼ်ပႃးသီလိူင် ၸိူင်ႉၼင်ႇဝႃႈ ႁဝ်းဝႃႈတေမၢႆဝႆႉသီလိူင် ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼၼ် ပွင်ႇဝႃႈၼႆ လိၵ်ႈၸိူင်ႉၼၼ်သမ်ႉ မၼ်းပဵၼ်လိၵ်ႈဢၼ်ပဵၼ်ယႃႈယႃၼႆၶႃႈဝႃႈ။ မိူဝ်ႈၼၼ်ႉ ႁဝ်းၵေႃႈယုမ်ႇယမ်ၸိူင်ႉၼၼ် မီးတၢင်းယုမ်ႇယမ်မႃးၼၼ်ႉၶႃႈၼေႃႈ။ လိၵ်ႈဢၼ်ပဵၼ်ယႃႈယႃငၢၼ်းႁႃႉၼႆ ၸိူင်ႉၼၼ်။ ၵမ်းၼႆႉ ပေႃးဝႃႈႁၼ်လိၵ်ႈၸိူင်ႉၼၼ်သမ်ႉ ဢၢႆႈၸၢမ်ႇသမ်ႉ ၵႆႉၵႆႉယွၼ်းမိူဝ်းၼႆၶႃႈဝႃႈ။ ၵမ်းၼႆႉ ပူႇမိူင်းၵေႃႈ ဝူၼ်ႉၵႂႃႇဝူၼ်ႉမႃးၵေႃႈ ၸင်ႇယိပ်းၵွၵ်းၾႆးမၼ်းသေၵေႃႈ ၸင်ႇၶိုၼ်းသွၵ်ႈႁႃတူၺ်းၸွမ်း ၽႃတွင်ႉလူမ်းမၼ်းထႅင်ႈ။ ၼႆၵေႃႈ ပူႇမိူင်းၶိုၼ်း ၸၼ်ဢဝ်ၸေႈၵဵၼ်လႅင် ဢၼ်မၼ်းသႂ်ႇပႃးဝႆႉ မၢၵ်ႇႁၢၼ်ၼၼ်ႉၶႃႈၼေႃႈ၊ မၢၵ်ႇၼိမ်းၼႆၵေႃႈ ႁဝ်းတင်းႁွင်ႉၵွၼ်ႇ။ ၵမ်းၼႆႉ လိၵ်ႈၼၼ်ႉသမ်ႉ မီးၸိုဝ်ႈဝႃႈ သူၺ်ႇပဵၼ်ဝႃႈ လိၵ်ႈၶုၼ်သိၵျႃးၼႆၶႃႈ၊ လၢၵ်ႇလၢႆးဝႆႉၶႃႈၼေႃႈ ၸိုဝ်ႈၼႆႉ။ ဢေႃႈ ၸႂ်ႈ။ လိၵ်ႈၼႆႉသမ်ႉ မၼ်းမီး ဢေႃႈ မၼ်းတႅမ်ႈဝႆႉဝႃႈၶႃႈလႃႇၼႆ ႁိူၼ်းၽႂ်ၵေႃႈဢမ်ႇဝႃႈ ပေႃးဝႃႈ ဢမ်ႇၵူဝ်းၵွႆႇၼႆ လိၵ်ႈၽိုၼ်ၼႆႉ လိၵ်ႈၽိုၼ်ၼႆႉ ပေႃးဝႃႈ ဢမ်ႇၵူဝ်းၵွႆႇလိၵ်ႈၽိုၼ်ၼႆႉ ဝၼ်းၼိုင်ႈ ၽီလူး ဢမ်ႇၼၼ် ၽီၽၢႆး တေမႃးႁႃၵိၼ်ၼႆၶႃႈဝႃႈ။ တႅမ်ႈဝႆႉၸိူင်ႉၼၼ်ၼႆၵေႃႈ ၵမ်းၼႆႉ ၵူၼ်းႁဝ်းၵေႃႈ ၵူဝ်ၼႃႇၼႆ ၵူဝ် မီးလွင်ႈ မီးတၢင်းၵူဝ်ၼိူဝ်လွင်ႈၼႆႉၶႃႈၼေႃႈ။ ၼႆၵေႃႈ ၵမ်းၼႆႉ တႃႇတေလွတ်ႈဢၢၼ်ႇ လူဢၢၼ်ႇ ၵူႈဝၼ်းဝၼ်းၼၼ်ႉၵေႃႈ ၸင်ႇၵူဝ်းၵွႆႇဝႆႉ လိၵ်ႈဢၼ်ၼႆႉ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၶဝ်မီးတၢင်းယုမ်ႇယမ်ဝႃႈ လိၵ်ႈဢၼ်ၼႆႉပဵၼ် တေၸၢင်ႈႁႄႉၵင်ႈပၼ်ၽေးၶဵၼ် လၢတ်ႈဝႆႉၸိူင်ႉၼင်ႇၼႆ။ ဢေႃႈၶႃႈ ၼႂ်းတွၼ်ႈမၢႆ 9 ႁဝ်းတႄႉၵေႃႈ တေလႆႈယိၼ်းထွမ်ႇဝႆႉၼင်ႇၼႆ။ ဝႃႈၵမ်းၼႆႉ သိုပ်ႇထွမ်ႇတူၺ်းထႅင်ႈ မၢႆ 10 ၶႃႈၼေႃႈ။ မႃး ဢူဝ်ႈၶႃႈ ၵမ်းၼႆႉ ၶႃႈတေသိုပ်ႇ ဢုပ်ႇၶႆႈၼႄၵႂႃႇထႅင်ႈ ၼႂ်းတွၼ်ႈမၢႆ 10 ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႂ်းတွၼ်ႈမၢႆ 10 ၼႆႉသမ်ႉ ၸိူင်ႉၼင်ႇဝႃႈ မိူင်းၶိုတ်းၵၢပ်ႈၶိုတ်းပၢၼ် ၵမ်ႈပႃႈၼမ်ၼႆႉ ၶဝ်မီးမေႃႈၾၢင်ႉဝႆႉတႃႇၶႄၾႆးၼႆၶႃႈ။ ၸိူင်ႉၼင်ႇဝႃႈ ပူႇမိူင်းၶဝ်ၵေႃႈ ၵူဝ်ၾႆးမႆႈ ၼႆ ၵူဝ်ၾႆးမႆႈ တေလႆႈဝႃႈ မၼ်းတေႃႇတသႃႉၵေႃႈ ၵူဝ်ၾႆးမႆႈၼၼ်ႉၼေႃႈ၊ မၼ်းထၢင်ႇၼႆၵေႃႈ ၵူဝ်ၾႆးမႆႈမႃးၼႆၵေႃႈ ႁႄႉၵင်ႈဝႆႉ မီးတၢင်းႁႄႉၵင်ႈဝႆႉၼၼ်ႉၵေႃႈ ပိူဝ်ႈဝႃႈ မၼ်းလၢၵ်ႇလၢႆး လႄႈသေ ပိူၼ်ႈဢိၼ်းၶႃႈၼေႃႈ။ မိူဝ်ႈဢၼ်ပူႇမိူင်း လၢႆးပူႇမိူင်းၶဝ် ႁႄႉၵင်ႈၾႆးလႄႈ ဢၼ်ပိူၼ်ႈ မိူင်းပိူၼ်ႈႁႄႉၵင်ႈၾႆးတႄႉတႄႉ ၸိူင်ႉၼင်ႇဝႃႈ မိူင်းပိူၼ်ႈႁႄႉၵင်ႈၾႆးတႄႉတႄႉၵေႃႈ ၶိုင်ႁဵတ်းဢွၵ်ႇဢၼ်ႁႄႉၾႆး ဢဝ်ဝႃႈဢၼ် တေလႆႈဝႃႈ ဢၼ်ၸႂ်ႉထၢတ်ႈလူမ်း ဢၼ်ၸႂ်ႉထၢတ်ႈလူမ်း ထၢတ်ႈၵွၼ်းၸိူဝ်းၼႆႉ ၼႆၵေႃႈ ႁႄႉတီႈဝၼ်းၶႃႈၼေႃႈ။ ၵေႃႈဝႃႈ မိူင်းၵၢၼ်းငူဝ်ႉၶဝ်ၼႆႉတႄႉၵေႃႈ ပဵၼ်ၸိူင်ႉၼင်ႇၼၼ် ဢဝ်တၢင်းယုမ်ႇယမ် ဢၼ်ဝႃႈ ဢဝ်မၢၵ်ႇႁၢၼ် မၢၵ်ႇၼိမ်းၼႆၵေႃႈ ႁွင်ႉၶႃႈၼေႃႈ။ ဢဝ်ၼႆႉၵေႃႈ ႁႄႉၵင်ႈဝႆႉၶႃႈၼႃႇ။ ယွၼ်ႉမီးတၢင်းယုမ်ႇယမ်ၸိူင်ႉၼၼ်မႃးၶႃႈၼေႃႈ။ ၵမ်းၼႆႉ ဢၼ်ပူႇမိူင်းလႄႈ ၵၢၼ်းငူဝ်ႉၵႆႉၵႆႉ ဢုပ်ႇလၢတ်ႈၼႄၵၼ်ၼၼ်ႉ ပေႃးၽူႈလၵ်ႉၶဝ်ႈႁိူၼ်းတႄႉၵေႃႈ ယင်းဢမ်ႇလူဝ်ႇ ယင်းဢမ်ႇလၵ်ႉၵႂႃႇမူတ်းၼႆၶႃႈ။ ပေႃးဝႃႈ ဢၢႆႈလႅင်ၶဝ်ႈႁိူၼ်းတႄႉ မၼ်းဢမ်ႇဝႆႉသင်ဝႃႈ လိူဝ်သေဝႆႉပၼ်ၼီႈၼႆႉ ဢၢႆႈလႅင် ပွင်ႇဝႃႈ ဢၢႆႈလႅင်ဢၼ်ဝႃႈၼၼ်ႉ ၵေႃႈမၢႆထိုင်ၾႆးၼၼ်ႉၶႃႈၼေႃႈ။ ဝႃႈၾႆးမႆႈတီႈႁိူၼ်းၼႆႉ ပွင်ႇဝႃႈၼႆႉ ၽဝ် လိူဝ်သေၽဝ်မၼ်း လႄႈ ၼီႈဢၼ်ၸဝ်ႈႁိူၼ်း ၵိုတ်းဝႆႉၸိူင်ႉၼႆၶႃႈၼေႃႈ မၼ်းဝႆႉပၼ် ဢေႃႈၶႃႈ။ ၵမ်းၼႆႉ ပေႃးဝႃႈ လိတ်ႈတူၺ်းလိၵ်ႈဢၼ်ပဵၼ်ၶုၼ်သိၵျႃးၼၼ်ႉ ဢမ်ႇလႆႈႁၼ်လွင်ႈၼႆႉ ဢမ်ႇလႆႈႁၼ်လွင်ႈၼႆႉၼႆလႄႈ ပူႇမိူင်းၵေႃႈ ၸင်ႇသိုပ်ႇႁႃတူၺ်းထႅင်ႈတၢင်ႇတီႈ။ ၵမ်းၼႆႉ ပူႇမိူင်းၵေႃႈ ၵိုင်ႇၵၢင်ႇၵႂႃႇႁႃတူၺ်းၼႆၵေႃႈ တိူဝ်ႉၺႃးၽၵ်းတူ ဢၼ်ပဵၼ် ဢၼ်မီးႁိင်ႇႁွႆႈဝႆႉၼၼ်ႉ ၼႆၵေႃႈ ၵိုင်ႇၵၢင်ႇ ႁိင်ႇၼၼ်ႉၵေႃႈ မေႃးမႃးတီႈၽၵ်းတူၼၼ်ႉ ၼႆၵေႃႈ မၼ်းၶိုၼ်းသိုပ်ႇႁႃ ၸရေးၼၼ်ႉၵေႃႈ ယွၼ်ႉလိၵ်ႈဢၼ်မၼ်းလႆႈလူၼၼ်ႉၵေႃႈ လႆႈလေႃးယၢပ်ႇဝႆႉလႄႈ တွၼ်ႈတႃႇတေယဝ်ႉၼိုင်ႈဝၢင်းၼႆၵေႃႈ တေႃႇမၼ်းတေလူယဝ်ႉၼၼ်ႉၶႃႈၼေႃႈ။ ၼႆၵေႃႈ ယူႇဢမ်ႇႁိုင် ၵူၼ်းမႃးထွမ်ႇ ၼႂ်းၶဝ်ၼၼ်ႉ ၵေႃႉၼိုင်ႈလုၵ်ႉလၢတ်ႈဝႃႈ ၸိူဝ်းမေႃလူမေႃဢၢၼ်ႇၼၼ်ႉ ၵိုင်ႇလီၵႂႃႇၸွႆႈလူယူႇၼႆဝႃႈ။ ယွၼ်ႉသင်လႃႇၼႆ ပေသိူင်ႇသိမ်းဝႆႉလႄႈ ဢၼ်မီးပိၺ်ႇၺႃႇသူၸိူဝ်းၼၼ်ႉၵေႃႈ ၵမ်းၼႆႉ ၵေႃႉဢၼ်လႆႈၸိုဝ်ႈဝႃႈ ပူႇပၢၼ်းၼႆႉ ၵေႃႉၼၼ်ႉၵေႃႈ ၵိုင်ႇၵၢင်ႇလုၵ်ႉႁေၵေႃႈ ၵႂႃႇၸွႆႈလူ မၼ်းမီးၵၢင်ၸႂ်ၶႂ်ႈၸွႆႈယူႇၼႆသေတႃႉၵေႃႈ ယွၼ်ႉပိူဝ်ႈဝႃႈ ပေႃးလူလိၵ်ႈၵၢင်ၶမ်ႈၼႆႉ မၼ်းၵေႃႈဢမ်ႇပေႃးႁၼ်ၼႆၶႃႈၼေႃႈ။ မၼ်းၵေႃႈ ဢႃႇယုယႂ်ႇယဝ်ႉ ဢႃႇယုယႂ်ႇ ထဝ်ႈၵေႃႈထဝ်ႈၼႆလႄႈ မၼ်းၸင်ႇလၢတ်ႈထႅင်ႈၶေႃႈၼိုင်ႈ လၢတ်ႈဝႃႈၸိူင်ႉၼႆ ဢမူၺ်ႇငိုၼ်းၶမ်းတႄႉၵေႃႈ ဢမ်ႇမီး တႃႇတေပၼ်လုၵ်ႈလၢၼ်လႆႈၼင်ႇၵဝ်ႇ။ မီးဢမူၺ်ႇဢၼ်ပၼ်လႆႈလုၵ်ႈလၢၼ်ၼႆႉ မီးလွင်ႈထဝ်ႈဝႆႉ ၸိူင်ႉၼၼ်ၶႃႈ။ ဢေႃႈ ပိူဝ်ႈၶႃႈၵေႃႈလႆႈၵေႃႈ ပူႇၼၢႆးၶဝ်ၼႆႉ ၵႆႉလၢတ်ႈၼႃႇလူင် ၶေႃႈၵႂၢမ်းၸိူင်ႉၼႆၼႆႉ။ ၸႂ်ႈၶႃႈ ၸႂ်ႈၶႃႈ။ ႁဝ်းတင်းၵႆႉလႆႈငိၼ်း မိူဝ်ႈပူႇမွၼ်ႇ ၼၢႆးမွၼ်ႇႁဝ်းၶဝ် မီးမၼ်းၵေႃႈလႆႈၶိုၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵူၼ်းၸိူဝ်းဢၼ်ပဵၼ်ပႂ်ႉထွမ်ႇၼၼ်ႉၵေႃႈ ယူႇယူႇၶၢၼ်ႉမႃးၶႃႈၼေႃႈ၊ ၶၢၼ်ႉၵေႃႈမႃးဝႃႈ ၵူၼ်းႁႃႉ ၶႂ်ႈယိုတ်ႈတူဝ်ယိုတ်ႈၶိင်းၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ၵမ်းၼႆႉ လုၵ်ႈဢွၼ်ႇၵေႃႈ ႁႃတွင်တႃႇသႂ်ႇယႃႈယႃ ဢေႃႈ တႃႇသႂ်ႇလႅၼ်းယႃႈ တွင်တႃႇသႂ်ႇလႅၼ်းယႃႈ ၼႆၵေႃႈ လႅၼ်းယႃႈၼႆႉသမ်ႉ မိူင်းပိူၼ်ႈသမ်ႉ သိမ်းဝႆႉလီလီငၢမ်းငၢမ်းၼၼ်ႉၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇၵွႆႁႃႉ ၼင်ႇႁိုဝ်မၼ်းတေလီလူႇႁႃႉ ၼၼ်ႉၶႃႈၼေႃႈ။ ၵေႃႈ မိူင်းၵၢၼ်းငူဝ်ႉၶဝ်ၼႆႉတႄႉၵေႃႈ သိမ်းၶႅမ်ႉ တေလႆႈဝႃႈ သိမ်းၶႅမ်ႉၶႃႈယဝ်ႉၼေႃႈ။ ၸိူင်ႉႁိုဝ်ၶႃႈလႃႇၼႆၸိုင် သႂ်ႇဝႆႉၼႂ်းသတူဝ်းၶၢၼ်းတႂ်ႈသၢတ်ႇၵူၺ်းၶႃႈၼႃႇ။ ပေႃးဝႃႈၼႆ တွင်ႈဢၼ်ၶဝ်တေၵိၼ် လႅၼ်းယႃႈၶဝ်ၼႆႉ သႂ်ႇဝႆႉတႂ်ႈသၢတ်ႇၼႆၶႃႈ။ ၸၢင်ႈပဵၼ်လႆႈၵေႃႈ တႂ်ႈသၢတ်ႇ ၸိူဝ်းဢၼ်ၶဝ်ၼင်ႈၼၼ်ႉၶႃႈၼေႃႈ။ ႁေၵေႃႈ ၸိူင်ႉၼင်ႇ ပူႇပၢၼ်းၼၼ်ႉၵေႃႈ မၢၼ်ႇတႃမၼ်းၵေႃႈ ၶဝ်ၸိုဝ်ႈဝႃႈ မၢၼ်ႇတႃလၢႆလၢႆၵူၺ်းၶႃႈၼႃႇ။ ၸိူင်ႉၼင်ႇဝႃႈ ၽႃႇဝႃႇမၼ်းမီးၵႃႈႁိုဝ်ၼႆၵေႃႈ မၼ်းဢမ်ႇႁူႉ၊ ႁႅင်းသၢႆတႃမၼ်း လူဝ်ႇၵႃႈႁိုဝ်ၼႆၵေႃႈ မၼ်းၵေႃႈဢမ်ႇႁူႉ။ ၵမ်းၼႆႉ မိူဝ်ႈမၼ်းပဵၼ်ဝႃႈ မိူဝ်ႈပူႇပၢၼ်း လူင်းမိူဝ်းလႄႇဝဵင်းပွၵ်ႈၼိုင်ႈၼၼ်ႉ မၼ်းသိုဝ်ႉမႃးၶႃႈၼၼ်ႉ မၢၼ်ႇတႃမၼ်းၼၼ်ႉ မၼ်းသိုဝ်ႉမႃးႁႂ်ႈပဵၼ်ၶူဝ်းၶွင်လီ ႁႂ်ႈပဵၼ်တီႈမၢႆတွင်းၼႆၵေႃႈ ဝႃႈၼၼ်ၶႃႈၼေႃႈ။ ၼႆၵေႃႈ ၵမ်းၼႆႉ ပူႇမိူင်း ၶိုၼ်းၵႂႃႇႁႃတၢင်းႁူဝ်ၼွၼ်းမၼ်း ပူႇမိူင်းၼၼ်ႉ မၼ်းၶိုၼ်းပႆၵႂႃႇႁႃတၢင်းႁူဝ်ၼွၼ်းမၼ်းၼႆၵေႃႈ ၵမ်းၼႆႉ ၵူႇၼွၼ်းမၼ်းၸိူဝ်းၼႆႉၵေႃႈ မၼ်းပေႃးမီးလွင်ႈမၼ်ႈလွင်ႈၵိုမ်း ၸိူင်ႉၼၼ်ၵေႃႈၼေႃႈ။ ပေႃးဝႃႈၼႆ ၵူႇၼွၼ်းမၼ်းၵေႃႈ မၼ်းတူင်ႉမၼ်းသၼ်ႇ ၸိူင်ႉၼၼ်ၵေႃႈၼေႃႈ။ ယဝ်ႉၵေႃႈ သုတ်းမၼ်းၵေႃႈ ပဵၼ်သီလမ် သီၵိူဝ်ႇ ၸိူင်ႉၼၼ်။ ယွၼ်ႉသင်လႃႇၼႆၸိုင် ယွၼ်ႉဝႃႈ ပေႃးမီးလွင်ႈသႅၼ်ႈသႂ် တႄႉတႄႉဝႃႈၶႃႈၼေႃႈ။ မၼ်းၼႆႉၵေႃႈ ဢိင်ပႃးသဵဝ်ႈဢၢႆၵွၼ်းၾႆးၸိူဝ်းၼႆႉၵေႃႈ လႆႈငိၼ်းၼၼ်ႉၶႃႈၼေႃႈ ၼႂ်းသုၼ်။ ၵူၺ်းၵႃႈဝႃႈ ဢၼ်လီဢၼ်ၼိုင်ႈတႄႉ ၼႂ်းၵႃႈတၢင်းဝၢၼ်ႈၼၼ်ႉ သွင်သၢမ်မွၵ်ႈ သွင်သၢမ်ၵေႃႉၵႃႈၼႆႉ ၼႆႉၵေႃႈမီး သူမီးတီႈတၢင်းလႆႈၸႂ်ႉတိုဝ်း သုတ်းဢၼ်ၼႆႉမိူၼ်ၵၼ်ၼေႃႈ။ ပူႇမိူင်းၵေႃႈ ၸင်ႇဢဝ်ၵုင်ႇမုၼ်ၸွမ်းမၼ်း တႄႉတႄႉဝႃႈ။ ဢေႃႈၶႃႈ ဢေႃႈ ႁဝ်းမႃးငိၼ်းထွမ်ႇတူၺ်း ၼႂ်းတွၼ်ႈမၢႆ 10 ၼႆႉၵေႃႈ လႆႈငိၼ်းဝႆႉယူႇ ၼႂ်းတွၼ်ႈၶၢဝ်းၶၢဝ်းမၼ်းၼင်ႇၼႆ။ ၼႆႉၵေႃႈ ဢေႃႈၶႃႈ တေမီးၼင်ႇၼႆဝႆႉၶႃႈ တွၼ်ႈတႃႇမၢႆ 9 လႄႈ မၢႆ 10။ ဢေႃႈၶႃႈ သိုပ်ႇသေၼႆႉ ပႂ်ႉဢွၼ်ၵၼ် သိုပ်ႇထွမ်ႇတူၺ်းထႅင်ႈ ၼႂ်းဝီႇတီႇဢူဝ်ႇတၢင်းၼႃႈ ၼႂ်းတွၼ်ႈမၢႆ 11 လႄႈ မၢႆ 12 ၼႆႉ ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉ ဝႆႉပၼ်ၶျႅၼ်ႇၼႄႇၶႃႈၼႃႈ။ ၶွပ်ႈၸႂ်ၶႃႈ။